မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေဢဝ်လွင်ႈတၢင်း ၵဵဝ်ႇၶွင်ႈလွင်ႈႁႅင်းၵၢၼ်ယၢၼ်မိူင်း ၼႂ်းမိူင်းထႆးၼႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ် ပဵၼ်ဢၼ်ယူႇယၢပ်ႇၵိၼ်းၸႂ်ဝႆႉ တႄႉတႄႉဝႃႈဝႃႈၶႃႈၼေႃႈ။ ယွၼ်ႉပိူဝ်ႈ လူင်ပွင်ၸိုင်ႈၶဝ် မီးပေႃႇလသီႇ တႃႇတေၵႂၢတ်ႇလၢင်ႉ ႁႅင်းၵၢၼ်ယၢၼ်မိူင်း ၸိူဝ်းဢၼ်ႁဵတ်းၽိတ်း မၢႆမီႈၸိုင်ႈမိူင်း ၵဵဝ်ႇၶွင်ႈလွင်ႈ ဝၢႆးဢၶႂၢင်ႉႁဵတ်းၵၢၼ်ၼၼ်ႉၶႃႈၼေႃႈ။ တီႈၼႆႈၼႆႉ ၶႂ်ႈၽၢၵ်ႇၾၢင်ႉပၼ် ပီႈၼွင်ႉၵူၼ်းမိူင်းတႆးႁဝ်း ၸိူဝ်းဢၼ်မႃးယူႇၼႂ်းမိူင်းထႆးၼႆႉ ၸိူဝ်းဢၼ်မီးဝႂ်တဵမ်ထူၼ်ႈၵေႃႈ တေဢမ်ႇမီးလွင်ႈတုမ်ႉတိူဝ်ႉသင်ၶႃႈၼေႃႈ။ ၵူၺ်းၵႃႈ ၸိူဝ်းဢၼ်ဢမ်ႇမီးဝႂ် မီးဝႂ်တဵမ်ထူၼ်ႈယူႇသေတႃႉ တီႈယူႇဢမ်ႇမၢၼ်ႇမႅၼ်ႈၸွမ်း ၼႂ်းဝႂ်ႁဵတ်းၵၢၼ်ႁဝ်းၼႆႉ ၸိူဝ်းၼႆႉၵေႃႈ ၸၢင်ႈၺႃးတၢမ်ႇ မၢပ်ႇမႂ်ငိုၼ်းၼႆႉ ပေႃးဝႃႈႁဵတ်းၵၢၼ်ၽိတ်းတီႈမၼ်းၼႆႉ တေၺႃးဝႂ်ၵႃႈမၢပ်ႇမႂ်ငိုၼ်းၼႆႉယူႇ 5,000 ဝၢတ်ႇ တေႃႇၼိုင်ႈၵေႃႉ ယဝ်ႉၵေႃႈ တေႃႇၼိုင်ႈပွၵ်ႈၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈပၼ်ၾၢင်ႉ ပီႈၼွင်ႉၵူၼ်းမိူင်းတႆးႁဝ်း ဢၼ်မႃးႁဵတ်းၵၢၼ်မိူင်းထႆးၸိူဝ်းၼႆႉ မၢင်ၵေႃႉၵေႃႈ ပႆႇၵိုင်ႉၵၢင်ႉမႃးၺႃး ပေႃႈလဵင်ႉမႄႈလဵင်ႉၵမ်းလဵဝ် ၵေႃႈ ဢဝ်ပေႃႇရိသတ်းၶဝ် ဢဝ်ၵုမ်ႇပၼီႇၶဝ်ၼၼ်ႉ ၸႂ်ႉၸိုဝ်ႈၵုမ်ႇပၼီႇသေ ႁဵတ်းၵၢၼ် ၸႂ်ႉၸိုဝ်ႈၵုမ်ႇပၼီႇသေလႄႈ ႁဵတ်းပေႃႈလဵင်ႉမႄႈလဵင်ႉဝႃႈၸိူင်ႉၼႆ မၼ်းၵေႃႈမီးၼမ်ၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ ပေႃးပဵၼ်လႆႈတႄႉၵေႃႈ ၶႂ်ႈႁႂ်ႈပီႈၼွင်ႉၵူၼ်းမိူင်းတႆးႁဝ်းလႄႈ ၵူၼ်းၼႂ်းမိူင်းႁူမ်ႈတုမ်တူဝ်ႁဝ်းၶႃႈ ၵူႈၸၢဝ်းၶိူဝ်းၶႃႈၼေႃႈ ႁႃပေႃႈလဵင်ႉမႄႈလဵင်ႉ ဢၼ်ႁဝ်းႁဵတ်းၵၢၼ်ၸွမ်းၼၼ်ႉသေလႄႈ ႁပ်ႉႁဵတ်းပၼ်ဝႂ် ဢၼ်ၼၼ်ႉၵေႃႈ တေထုၵ်ႇတွင်ႈမၢၼ်ႇမႅၼ်ႈ ၸွမ်းပၵ်းပိူင်လၵ်းမိူင်းဢၼ်ၼိုင်ႈ ယဝ်ႉၵေႃႈ တေႁဵတ်းႁႂ်ႈႁဝ်းၶႃႈလွတ်ႈ လွင်ႈတမ်းရူတ်ႇတမ်းမေႃးၶႃႈၼေႃႈ။ ၼႂ်းၶႅင်ႈမိူဝ်ႈလဵဝ်ၼႆႉ တမ်းရူတ်ႇတမ်းမေႃးၼႆႉ မၼ်းတေၵႅမ်ႈႁႅင်းဝႆႉတႄႉတႄႉ။ ယွၼ်ႉသင်လႃႇၼႆ မၼ်းပဵၼ်ၼႃႇယူဝ်ႇပၢႆး မၼ်းပဵၼ်ပေႃႇလသီႇၼႃႇၶႃႈၼေႃႈ၊ ပေႃႇလသီႇလူင်ပွင်ၸိုင်ႈ ဢၼုထိၼ်း တႃႇတေၵႂၢတ်ႇလၢင်ႉႁႅင်းၵၢၼ်ဢၼ်ၽိတ်းပၵ်းပိူင်မၢႆမီႈၼႆႉ ဢၼ်ၼၼ်ႉမၼ်းပဵၼ်ပေႃႇလသီႇၵမ်းလဵဝ်ၶႃႈၼေႃႈ။ ဝႃႈပေႃႇလသီႇၼႆႉ ၼႂ်းၵႂၢမ်းထႆးၶဝ်ႁွင်ႉဝႃႈ ၼႃႇယူဝ်ႇပၢႆးၼႃႇၶႃႈၼေႃႈ။ ပေႃးဝႃႈၼႃႇယူဝ်ႇပၢႆးၼႆႉ ပိူၼ်ႈဝႆႉလမ်ႇလွင်ႈၼႃႇၶႃႈ ၼႂ်းပီႈၼွင်ႉၶဝ်လႆႈၾၢင်ႉသတိ။ ၵမ်းၼႆႉထႅင်ႈပဵၼ်ပေႃႇလသီႇၶွင် ၽဘတရ ၼေႃႈ၊ ၽၢႆႇၽူႈဢၼ်ပဵၼ်တမ်းရူတ်ႇဢၼ်သုင်သုတ်းၼႆႉ ၸီႉသင်ႇၵၢၼ်မႃးၵမ်းလဵဝ်ဢႃႈ။ ၵမ်းၼႆႉ ၵူၼ်းတၢင်းတႂ်ႈမၼ်းၵေႃႈ ၵႃႈတေလႆႈႁဵတ်းၸွမ်း။ ၵမ်းၼႆႉထႅင်ႈသမ်ႉ ပဵၼ်ပေႃႇလသီႇၶွင် ၵြသူင်းရႅင်းငၢၼ်း ၼေႃႈ၊ ၵူၼ်းဢၼ်ၵုမ်းထိင်းႁႅင်းၵၢၼ်ႁႅင်းငၢၼ်းတင်းသဵင်ႈ ဢၼ်ၼၼ်ႉၵေႃႈ ပဵၼ်ပေႃႇလသီႇၶွင်ၶဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႂ်းသၢမ်ၽၢႆႇၼႆႉ ဢမ်ႇဝႃႈတေပဵၼ်ၼၢႆးယူၵ်ႉၼႆႉ ဢမ်ႇဝႃႈတေပဵၼ် ၽဘတရ ၼႆႉ ၽဘတရ ၼႆႉ ပွင်ႇဝႃႈ တမ်းရူတ်ႇဢၼ်သုင်သုတ်းၼႃႇၶႃႈၼေႃႈ။ ဢမ်ႇဝႃႈတေပဵၼ် ၵြသူင်းရႅင်းငၢၼ်းၼႆႉ ဢၼ်ၼၼ်ႉၵေႃႈ ၽၢႆႇၵုမ်းၵမ်ႁႅင်းၵၢၼ်ႁႅင်းငၢၼ်းတင်းသဵင်ႈ ဢၼ်ၼၼ်ႉ ၶဝ်မီးၼႃႇယူဝ်ႇပၢႆးဝႆႉၵမ်းလဵဝ် မီးပေႃႇလသီႇဝႆႉၵမ်းလဵဝ်။ မိူၼ်ၸိူင်ႉၼင်ႇ တမ်းရူတ်ႇၼႆႉ ဢၼ်ပဵၼ် ၽဘတရ ၼႆႉ ဢွၵ်ႇမႃးပိုၼ်ၽၢဝ်ႇၵမ်းလဵဝ်ဝႃႈ တေဢဵၵ်ႉသရေးၵူႈပိုၼ်ႉတီႈၼႃႇ။ ဢဵၵ်ႉသရေးၼႆႉ မိူၼ်ၸိူင်ႉဝႃႈ ပေႃႉထၢတ်ႈမၢၼ်ႇၼႃႇ ၵႂၢမ်းတႆးၶႃႈၼေႃႈ၊ ပေႃႉထၢတ်ႈမၢၼ်ႇသေ တူၺ်းၵူႈတီႈတီႈ ဢၼ်ဝႃႈႁႅင်းၵၢၼ်ယၢၼ်မိူင်းမီးတီႈလႂ်ၼႆ ၶဝ်တေပွႆႇသၢႆလပ်ႉ သၢႆၶၢဝ်ႇ သၢႆသိုပ်ႇ တေသၢႆလပ်ႉ သၢႆၶၢဝ်ႇ သၢႆသိုပ်ႇၶဝ်ၼၼ်ႉ ၶဝ်တေဢမ်ႇၼုင်ႈၶူဝ်းတမ်းရူတ်ႇၶႃႈ မၢင်တီႈ။ ပေႃးဝႃႈၼုင်ႈၶူဝ်းတမ်းရူတ်ႇၼႆ ၵူၼ်းမိူင်းၸိူဝ်းဢၼ်ပိူၼ်ႈဢမ်ႇမီးဝႂ်ထုၵ်ႇတွင်ႈမၢၼ်ႇမႅၼ်ႈ ၸွမ်းတီႈယူႇတၼ်းသဝ်းၼၼ်ႉၼႆ မၼ်းၵေႃႈတေဢွၼ်ၵၼ်တူၵ်းၸႂ်လႆႈတိုၼ်ႇသေ ၵေႃႈတေၸၢင်ႈဢွၼ်ၵၼ်လႅၼ်ႈပၢႆႈ။ ယွၼ်ႉၼၼ်လႄႈ ၶဝ်တေၼုင်ႈၶူဝ်းဢယၢတ်ႈၼၼ်ႉၶႃႈၼေႃႈ၊ ၼုင်ႈၶူဝ်းၵူၼ်းဝၢၼ်ႈၵူၼ်းမိူင်းထမ်ႇမတႃႇၵူၺ်း။ မၢင်ပွၵ်ႈၵေႃႈ တေၼုင်ႈၶူဝ်းတႆးသေမႃးၵေႃႈတေမီးၼေႃႈ မိူဝ်ႈလဵဝ်ၼႆႉၶႃႈၼေႃႈ။ ၵမ်းၼႆႉ မၢင်ပိုၼ်ႉတီႈၵေႃႈ တေမိူၼ်ၵိူင်ႇၵူၼ်းၶၢႆၶူဝ်းၶၢႆၶွင်ၼႆႉ ၸွမ်းလူတ်ႉၸွမ်းၵႃးၼႆႉ ၶၢႆၸွမ်းလူတ်ႉၶိူင်ႈၼႆႉ ဢၢႆႉတိမ်းၼႆႉ ယႃႇၶီႈၶျွင်းၼၼ်ႉၼႃႇၶႃႈၼေႃႈ။ ၸိူဝ်းၼႆႉၵေႃႈ တေမီးမႃးၶႃႈ မိူဝ်ႈလဵဝ်ၼႆႉ သၢႆလပ်ႉသၢႆသိုပ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈၾၢင်ႉပၼ်ၵူၼ်းမိူင်းတႆးႁဝ်းၶႃႈ ၸိူဝ်းဢၼ်မီးဝတ်းမီးဝႂ်တဵမ်ထူၼ်ႈၼႆႉ ၶႅၼ်းတေလႆႈၾၢင်ႉၼမ်။ ပေႃးၺႃးမႃးၼႆ လႅၼ်ႈတၢင်းလဵဝ်ၵူၺ်းၶႃႈၼေႃႈ၊ ပေႃးမီးဝတ်းမီးဝႂ်ၼႆၶႃႈၼေႃႈ လႅၼ်ႈတၢင်းလဵဝ်ၵူၺ်း။ ပေႃးဝႃႈလႅၼ်ႈၼႂ်းမိူင်းထႆးၼႆႉ မၼ်းမီးသိတ်ႉယိုဝ်း မီးသုၼ်ႇတႃႇတေယိုဝ်းၶႃႈၼေႃႈ၊ မၼ်းမိူၼ်မိူင်းတႆးၶႃႈၼေႃႈ။ ပိူၼ်ႈမိူင်းတႆးၼႆႉ ပေႃးလႅၼ်ႈၼႆ ၶဝ်ယိုဝ်းၶႃႈၼေႃႈ။ ပိူၼ်ႈမိူင်းထႆးၼႆႉ ယိုဝ်းဢမ်ႇလႆႈၶႃႈၼေႃႈ၊ ပေႃးဝႃႈႁဝ်းဢမ်ႇလႆႈတေႃႇသူႈၶဝ် ပေႃးတေႃႇသူႈၶဝ်တႄႉၵေႃႈ ဢမ်ႇလႆႈၼေႃႈၶႃႈ။ ပေႃးတေႃႇသူႈၶဝ် ပေႃးဝၢႆႇၼႃႈၶဝ်ႁႃၶဝ်တႄႉ မိူၼ်ၸိူင်ႉဝႃႈ မၼ်းတေတေႃႇသူႈၶဝ်ၼႆႉ ၶဝ်ၵေႃႈတေယိုဝ်းလႆႈၶႃႈၼေႃႈ။ ပေႃးလႅၼ်ႈၵႂႃႇတၢင်းၼႃႈသိုဝ်ႈသိုဝ်ႈၼႆႉၵေႃႈ မၼ်းတေဢမ်ႇၸၢင်ႈယိုဝ်းၶႃႈ။ ၵေႃႈလိူဝ်သေဝႃႈ ၶဝ်လမ်းတီႉၺွပ်းလႆႈမွၵ်ႈၵႃႈၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈၾၢင်ႉသတိပၼ် ၵူၼ်းမိူင်းတႆးႁဝ်းၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ဢၼ်လွင်ႈယူႇယၢပ်ႇၵိၼ်ယၢပ်ႇတႄႉတႄႉ။ ယွၼ်ႉပိူဝ်ႈသင်ၼႆ လူင်ပွင်ၸိုင်ႈၵေႃႉမိူဝ်ႈလဵဝ်ၼႆႉ မၼ်းမႃးႁဵတ်းၵၢၼ်ယဝ်ႉ မၼ်းမီးၽွၼ်းငၢၼ်းၼေႃႈ။ ယွၼ်ႉပိူဝ်ႈမီးၽွၼ်းငၢၼ်းလႄႈ ၵူၼ်းမိူင်းၵေႃႈ ဢမ်ႇပေႃးၶႂ်ႈၵျိူၵ်ႈဢႃႉ၊ ၵူၼ်းမိူင်းၵေႃႈ သမ်ႉတူၵ်းၵၢၼ်တူၵ်းငၢၼ်းၼမ်ၼေႃႈ။ ၵူၼ်းမိူင်းတူၵ်းၵၢၼ်တူၵ်းငၢၼ်းၼမ်ၵေႃႈ ၵူၼ်းမိူင်းၵေႃႈ သမ်ႉၵႂႃႇတၢင်ႇလၢတ်ႈဝႃႈ ယွၼ်ႉပိူဝ်ႈ လူင်ပွင်ၸိုင်ႈၼႆႉ ပွႆႇႁႅင်းၵၢၼ်ယၢၼ်မိူင်း မိူင်းမၢၼ်ႈ မိူင်းလၢဝ်း မိူင်းၵမ်ႇပူးၶျႃးၼႆႉ မႃးႁိမ်ၵၢၼ်ႁိမ်ငၢၼ်းလႄႈ ႁဵတ်းႁႂ်ႈၵူၼ်းမိူင်းထႆး တူၵ်းၵၢၼ်တူၵ်းငၢၼ်း။ တႄႉတႄႉၼႆႉ ၶဝ်ဢမ်ႇလႆႈၵႄႈပၼ်ႁႃတီႈၶူင်သၢင်ႈ ဢမ်ႇလႆႈၵႄႈပၼ်ႁႃတီႈငဝ်ႈမၼ်းၼႃႇ သမ်ႉမႃးၵႄႈပၢႆမၼ်းၼႃႇၶႃႈၼေႃႈ။ ပေႃးမႃးၵႄႈပၢႆမၼ်းၵေႃႈ မၼ်းၼႃႇၵူၼ်းမိူင်းၼႃႇၶႃႈၼေႃႈ၊ မၼ်းၼႃႇၵူၼ်းမိူင်း ႁႅင်းၵၢၼ်ယၢၼ်မိူင်းႁဝ်းၸိူဝ်းၼႆႉၵေႃႈ တေၺႃးၵႂႃႇယွၼ်ႉမၼ်းတင်းၼမ်ၶႃႈၼေႃႈ။ မီးၼမ်ၼႃႇ။ ၵမ်းၼႆႉ လိူဝ်ၼၼ်ႉၵေႃႈၼႆ မၢင်ၵေႃႉၵေႃႈ မႃးႁိုင်ယဝ်ႉ မႃးမီးလုၵ်ႈမီးလၢၼ် မီးဝႂ်ထႆး ယဝ်ႉၵေႃႈ မီးငိုၼ်းမီးတွင်း ဢၼ်ပဵၼ်ပေႃႈမႄႈၵေႃႈ မီးငိုၼ်းမီးတွင်းဢၼ်ၼႆႉ ၵေႃႈသိုဝ်ႉတီႈလိၼ်တီႈႁိူၼ်းၵၼ်ၵေႃႈ တေမီး ၵမ်းၼႆႉ မၢင်ၵေႃႉပႆႇမီးၵေႃႈ ၵႂႃႇႁဵတ်းႁိူၼ်းယဝ်ႉၵေႃႈ ဢဝ်ၸိုဝ်ႈပီႈၸိုဝ်ႈၼွင်ႉ ၶတ်းၸႂ်ၵႂႃႇ ၸဝ်ႈမႃးၶမ်ႈ ပိူၼ်ႈတူၺ်းၶႃႈ မိူဝ်ႈႁဝ်းၶတ်းၸႂ်ၼႃႇ ပိူၼ်ႈတူၺ်းဝႃႈ ၶိူဝ်းႁဝ်းတၢင်ႇတုၵ်းသုၵ်း ပဵၼ်ၵူၼ်းၶိူဝ်းသင်ဢေႈ ပိူၼ်ႈၶႂ်ႈႁူႉဢေႃႈၵမ်းၼႆႉ။ ႁဝ်းမီးလူတ်ႉမီးၵၢၼ်းၶႅမ်ႉ မၢၼ်ႇတၢင်းမိူင်း လိူမ်ႈမၢပ်ႈမၢပ်ႈ ၶဝ်ႁဵတ်းၵၢၼ်သင်ဢေႈ ၼႃႇ ႁဵတ်းသင်လႄႈ ၶဝ်ပဵၼ်မီးလႃႇ ၵူၼ်းတႆးၶဝ်ၼႆႉ ၶဝ်မႃးႁဵတ်းၵၢၼ်ၵႃႉၵၢၼ်ၶၢႆ မႃးႁိမ်ၵၢၼ်ႁိမ်ငၢၼ်းႁဝ်း မႃးႁဵတ်းပေႃႈလဵင်ႉ ၽူႈလပ်းမဝ်ပိူၼ်ႈ မႃးႁဵတ်းၽူႈလပ်းမဝ် မႃးႁိမ်ၵၢၼ်ႁိမ်ငၢၼ်းၵူၼ်းထႆး ႁဵတ်းၼႆၵေႃႈ ၵမ်းၼႆႉ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ တၢင်းတၢင်းလႆႈငိုၼ်းၵေႃႈ ငိုၼ်းႁဝ်း ႁိုဝ်ႁႅင်းႁဝ်းလႅၵ်ႈမႃး ၶၢမ်ႇယၢပ်ႇၵူႈၸိူဝ်ႉၵူႈလွင်ႈ လႆႈႁဵတ်းမႃး ၵမ်းၼႆႉ ၽိူဝ်ႇႁဝ်းမီး ပိူၼ်ႈဝႃႈ ႁဝ်းမႃးယူႇမိူင်းပိူၼ်ႈၼႆ ႁိမ်ၵၢၼ်ႁိမ်ငၢၼ်းပိူၼ်ႈၼႆ ပိူၼ်ႈၶီႈၵေႉႁေတႃမႃးၶႃႈၼေႃႈ။ မၼ်းၵေႃႈ တီႈမိူဝ်ႈၼၼ်ႉၵေႃႈ မိူင်းႁဝ်းၶႃႈၼႆႉ ၵလႃးမႃးယူႇၼႆ ႁဝ်းၵေႃႈဢမ်ႇၶႂ်ႈၵဵင်ႈၸႂ်ၶႃႈၼႆႉ၊ ၶႄႇမႃးယူႇၼႆ ႁဝ်းၵေႃႈဢမ်ႇၶႂ်ႈၵဵင်ႈပဵၼ်မိူင်းႁဝ်းၸႂ်ၶႃႈၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉၵေႃႈ မိူဝ်ႈၼၼ်ႉၵေႃႈ မိူင်းထႆးပိူၼ်ႈၵေႃႈ မႆႈၸႂ်တႃႇလုၵ်ႈလၢၼ်ပိူၼ်ႈၼေႃႈ၊ မႆႈၸႂ်တႃႇၼႃႈၵၢၼ်ၶွင်ပိူၼ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႆးႁဝ်းၵေႃႈ မႃးယူႇၵေႃႈ ႁႂ်ႈမေႃယူႇမေႃသၢင်ႈမေႃသဝ်းၼေႃႈ၊ မီးႁိူၼ်းယဝ်ႉၵေႃႈ ၵႂႃႇယူႇၵၼ် ယႃႇပေၵႂႃႇၼႄၽၢင်ႁၢင်ႈႁဝ်းဝႃႈ ႁဝ်းပဵၼ်တႆးၼႃႇ၊ ယႃႇပေၵႂႃႇၼႄၽၢင်ႁၢင်ႈၸိူင်ႉၼၼ်ၼႃႇ။ ႁဝ်းႁၵ်ႉတႆးၼၼ်ႉ ႁဝ်းယူႇဝႆႉၼႂ်းၼိူဝ်ႉလိူတ်ႈႁဝ်း၊ ႁဝ်းႁၵ်ႉတႆးၼၼ်ႉ ယူႇဝႆႉၼႂ်းႁူဝ်ၸႂ်ႁဝ်း။ ပေႃးဝႃႈႁဝ်းႁၵ်ႉတႆးၼႆ ႁဝ်းၺႃးတႆးတီႈလႂ် လၢတ်ႈၵႂၢမ်းတႆးသေ ဢမ်ႇပဵၼ်သင်ၼႃႇ။ ပေႃးၵႂႃႇၺႃးထႆး လၢတ်ႈၵႂၢမ်းထႆး၊ ၺႃးၵႂၢမ်းၶိူဝ်းလႂ်ၵေႃႈ လၢတ်ႈၵႂၢမ်း၊ ပေႃးႁဝ်းမေႃတၢင်ႇၶိူဝ်းၵေႃႈ လၢတ်ႈၵႂၢမ်းတၢင်ႇၶိူဝ်း။ တီႈတႄႉ ယူႇၼႂ်းမိူင်းထႆးၼႆႉတႄႉ မၼ်းလူဝ်ႇမေႃၵႂၢမ်းသွင်မဵဝ်းၵူၺ်း။ ဢၼ်ႁဝ်းလူဝ်ႇလႆႈလၢတ်ႈၼမ်ႁႂ်ႈပိူၼ်ႈၶႃႈၼေႃႈ။ ၼိုင်ႈၼႆႉ ၵႂၢမ်းတႆး ႁဝ်းၺႃးတႆးၵေႃႈ ႁဝ်းလၢတ်ႈၵႂၢမ်းတႆးတေႃႇၵၼ် ပဵၼ်သင်။ ၵူၺ်းၵႃႈ ပေႃးႁဝ်းၵႂႃႇၼႂ်းၵႄႈပိူၼ်ႈႁိုဝ် သင်သင်ႁိုဝ် ႁဝ်းလၢတ်ႈၵႂၢမ်းထႆးၵေႃႈ ဢမ်ႇပဵၼ်သင်။ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈႁဝ်းၶႂ်ႈႁႂ်ႈႁဝ်းသၢင်ႈၸၢတ်ႈပၢၼ်ႁဝ်းလႆႈ ၼႂ်းၵႄႈၵၢင်ပိူၼ်ႈလႆႈ ၸုၵ်းမၼ်ႈယူႇလႆႈ။ မိူၼ်ၸိူင်ႉၼင်ႇ ၸၢဝ်းဢိသရေးၶဝ် ၸၢဝ်းယိဝ်းၶဝ်ၼႆႉၶႃႈၼႃႇ တင်းၶဝ်ၵေႃႈယူႇၼႂ်းယူးရူပ်ႉဝႆႉၼမ်ၼႃႇ၊ ၶဝ်ၵေႃႈလႆႈတိူဝ်းၸၢတ်ႈမိူင်းပိူၼ်ႈၵေႃႈၼမ်ၼႃႇ။ ၵူၺ်းၵႃႈ ၶဝ်ဢမ်ႇပႅတ်ႈၵူၼ်းၶိူဝ်းၶဝ်ၶႃႈ။ ၶဝ်မေႃယူႇမေႃသၢင်ႈမေႃသဝ်း မိူင်းၼၼ်ႉ မီးၽိင်ႈငႄႈၽိင်ႈထုင်းၸိူင်ႉႁိုဝ် ၶဝ်ၵေႃႈႁဵတ်း ၶဝ်ၵေႃႈယူႇၵႂႃႇၵိၼ်ၵႂႃႇ။ ပိူၼ်ႈၵေႃႈဢမ်ႇႁူႉဝႃႈ ၶဝ်ယူႇတီႈလႂ်ၶႃႈၼေႃႈ။ လၢတ်ႈလွင်ႈဢမ်ႇပၼ်ႁႅင်း ၼိုင်ႈၵူၼ်းတႆး ယူႇတီႈလႂ်ၵေႃႈ ၼိုင်ႈလႆႈ။ ဢၼ်ၼႆႉ ဢွၵ်းဢေႃဢၼ်ၼႆႉၼႆႉ ႁဵတ်းႁႂ်ႈတႆးတူၵ်းတႅမ်ႇၼႆႉ။ ပေႃးႁဝ်းၵႂႃႇယူႇလႄႈ ႁဝ်းပေႉၸုင်ႇတဵမ်ထူၼ်ႈၵူႈမဵဝ်းၼႆႉ သၢႆလႄႈ ၽႂ်ၸၢင်ႈဝႃႈသင်၊ ဢဝ်လိူင်ၶဵဝ်လႅင်ၼုင်ႈပႅတ်ႈတင်းတူဝ်ၵေႃႈ ၽႂ်ဝႃႈသင်ၼႃႇ။ ၵူၺ်းၵႃႈ ဢၼ်ႁဝ်းၵႂႃႇယူႇၼႂ်းၵႄႈပိူၼ်ႈ ၵႂႃႇမီးႁိူၼ်းမီးယေးၼႂ်းၵႄႈပိူၼ်ႈၼႆႉ ႁဝ်းၵေႃႈ ၵူၼ်းၼႂ်းႁိူၼ်းႁဝ်းၼၼ်ႉ ဢမ်ႇတဵမ်ဝႆႉႁူဝ်ပၢၵ်ႇၸိူင်ႉၼင်ႇပိူၼ်ႈ။ ဢၼ်ၼႆႉ ၶႃႈမၢႆထိုင်ၼႆၶႃႈ၊ ပေႃးဢမ်ႇလႆႈထွမ်ႇငဝ်ႈတေႃႇပၢႆ တေဢမ်ႇပွင်ႇၸႂ်ၶႃႈၼႃႇ။ ၶႃႈၶႂ်ႈဝႃႈၼႆ လွင်ႈၸိူဝ်းၼႆႉၵူၺ်း။ ပေႃးဝႃႈ ၵူၼ်းတီႈမီးဝႆႉထႆးတဵမ်ႁူဝ်ပၢၵ်ႇတႄႉ လၢတ်ႈၵႂၢမ်းထႆးပပ်ႉပပ်ႉ ၽႂ်ၸၢင်ႈဝႃႈသင်ၶႃႈၼႃႇ။ မိူင်းထႆးၼႆႉ ၶဝ်ဢမ်ႇႁၢမ်ႈၶႃႈလူး။ ၶူဝ်းတႆးၼႆႉ မႃးၼုင်ႈၼႆႉ ပိူၼ်ႈႁၢမ်ႈမႃး ပိူၼ်ႈႁၢမ်ႈၶႃႈ။ ၵူၺ်းၵႃႈဝႃႈ မၢင်မဵဝ်း မၢင်မဵဝ်းၼႆႉ ႁဝ်းဢမ်ႇၶႂ်ႈပိူၼ်ႈႁူႉဝႃႈ ႁဝ်းယူႇၼႂ်းၵႄႈပိူၼ်ႈ ယဝ်ႉၵေႃႈ ႁႂ်ႈပိူၼ်ႈထၢင်ႇလႄႈၶဝ်ၼႆႉ ႁဝ်းယူႇၼႂ်းၵႄႈပိူၼ်ႈ ယဝ်ႉၵေႃႈ ႁႂ်ႈပိူၼ်ႈႁူႉဝႃႈ ႁဝ်းမႃးယူႇတီႈၼႆႈတီႈၼႆႈ ယဝ်ႉၵေႃႈ ပိူၼ်ႈၶီႈၵႄႈႁႄႉတႃႁဝ်းၼႆႉ ပိူၼ်ႈၸၢင်ႈႁႃတၢင်းၽိတ်းပၼ်ႁဝ်းဝႃႈ ၸိူဝ်းၼႆႉပဵၼ်တၢင်ႇလဝ်ႈငရၢႆးမႃးယူႇၼႆႉ ၼႆၼႆႉ တႄႉၶႃႈၼႆႉ။ မိူၼ်ၸိူင်ႉၼင်ႇ ၸွမ်းလမ်းပုၼ်း ၸွမ်းတီႈလႂ်သေဢမ်ႇဝႃႈၼႃႇ ပေႃးႁဝ်းလၢတ်ႈသမ်ႉ တေဝႃႈၸီႉၼႄတီႈၼႄတၢင်းမၼ်း။ ႁႄႇလူဝ်ႇၶႃႈ။ ဢေႃႈၶႃႈ။ ဢေႃႈ မိူဝ်ႈလဵဝ်ၶႃႈ ပႆႇပေႃးတၼ်းလီဢေႃႈ။ ဢေႃႈၶႃႈ ၵမ်းၶႃႈ တၼ်းႁၢင်ႈၵႂႃႇၶိုၼ်း ထူဝ်းၶိုၼ်းၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈ လႆႈဢေႃႈ လႆႈဢေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ မိူဝ်ႈလဵဝ်ၶႃႈ တိုၵ်ႉလၢႆႉသူတ်းဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်။ တၢင်းဝႃႈ တႆးႁဝ်းၶႃႈၼႆႉၼႆႉ ႁဝ်းမႃးယူႇမိူင်းပိူၼ်ႈၼႆႉၵေႃႈ ႁဝ်းသမ်ႉယူႇမိူၼ်ၼင်ႇႁဝ်းယူႇမိူင်းႁဝ်းပႅတ်ႈဢႃႈ ၼေႃႈ။ ဢၼ်ၼၼ်ႉတႄႉ ဢမ်ႇၶႂ်ႈႁႂ်ႈမၼ်းပဵၼ်ၸိူင်ႉၼၼ်။ ယွၼ်ႉပိူဝ်ႈသင်ၼႆ ႁဝ်းမႆႈၸႂ်ၼိူဝ်ၵၼ်ၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ တႆးႁဝ်းမႃးမီးႁိူၼ်းမီးယေး ႁဝ်းၵေႃႈၸူမ်းၸွမ်းဢႃႈ၊ မႃးမီးလူတ်ႉမီးၵႃး ႁဝ်းၵေႃႈၸူမ်းၸွမ်းဢႃႈ၊ မႃးမေႃၵႃႉမေႃၶၢႆ ပိုတ်ႇလၢၼ်ႉပိုတ်ႇသႅင်ယႂ်ႇယႂ်ႇ ႁဝ်းၵေႃႈၸူမ်းၸွမ်းဢႃႈ။ ၵူၺ်းၵႃႈ ၼင်ႇႁိုဝ်ဢၼ်ႁဝ်းႁဵတ်းၼၼ်ႉ တေဢမ်ႇၵႂႃႇပဵၼ်ၽွၼ်းလီတႃႇပိူၼ်ႈ၊ ၼင်ႇႁိုဝ်ဢၼ်ႁဝ်းႁဵတ်းၼၼ်ႉ ဢၼ်ႁဝ်းၶတ်းၸႂ်မႃးၼၼ်ႉ တေဢမ်ႇၵႂႃႇပဵၼ်တိုၼ်းလၢင်းတႃႇပိူၼ်ႈ ၼေႃႈ။ ဢၼ်ၼႆႉ ႁဝ်းၶႃႈၶႂ်ႈၽၢင်ႉၵၼ်ၸိူင်ႉၼႆၵူၺ်း။ ယွၼ်ႉပိူဝ်ႈဝႃႈ ပေႃးႁဝ်းၶႃႈမႃးၼႆႉ မိူၼ်ၸိူင်ႉဝႃႈ တီႈၼႆႈ ႁဝ်းမႃးယူႇမူႇဝၢၼ်ႈတႆး ႁဝ်းမႃးယူႇတီႈၼႆႈဝႃႈ ဢွၼ်ၵၼ်ၵႂႃႇၶိုၼ်ႈဝတ်ႉၶိုၼ်ႈဝႃး တဵမ်ၵျွင်းတဵမ်ၵျွင်း ၼုင်ႈၶူဝ်းတႆးၼႃႇ ႁဝ်းႁၢင်ႈၽႂ်ႁၢင်ႈမၼ်း။ မိူၼ်တင်းဝႃႈ ႁဝ်းၼႄပိူၼ်ႈဝႃႈ တီႈၼႆႈ ႁဝ်းပဵၼ်ဝၢၼ်ႈတႆးလူင်ၼႆ။ ပေႃးႁဝ်းၵႂႃႇႁဵတ်းၼၼ်ၼေႃႈ ၵမ်းၼႆႉ ဢၼ်ပဵၼ်ၵူၼ်းၼႂ်းပိုၼ်ႉတီႈၸိူဝ်းၼၼ်ႉ မၼ်းၵူႈပွၵ်ႈၼႆႉ ၵျွင်းၼႆႉ ပိူၼ်ႈပေႃးၵိုၼ်းၼၼ်ႉၼႆ ႁဝ်းမႃးလူႇၶဝ်ႈလူႇၽၵ်း ႁႂ်ႈမိူဝ်းၵႂႃႇၶိုၼ်းၵေႃႈယဝ်ႉ။ ၽိူဝ်ႇၵူၼ်းတႆးၶဝ်မႃးၼႆႉ ၵမ်းဝႃႈႁဵတ်းပွႆးဝႃႈ ၵမ်းဝႃႈႁဵတ်းလၢမ်းဝႃႈ ပေႃးတဵမ်ၵျွင်းတႃႇသေႇ ၼႃႇ ၵမ်းၼႆႉ ၵူၼ်းၼႂ်းပိုၼ်ႉတီႈၼႆႉ ပိူၼ်ႈၶီႈၵႄႈမႃးၶႃႈ ၵမ်းၼႆႉၼႃႇ။ ဢၼ်ပိူၼ်ႈလႆႈငိုၼ်းၼႆႉ ပိူၼ်ႈၸူမ်းၸွမ်းမႃး ပေႃးၵႂႃႇယူႇလူႇၵွၼ်ႇၵျွင်းၼႆႉဝႃႈၼႆၵေႃႈ ၵျွင်းၼႆႉၵေႃႈ မိူဝ်ႈတႆးပႆႇမႃးတႄႉ ၵဝ်သမ်ႉဝႃႈမွင်ဝႆႉ ၼေႃႈ ပေႃးမီးၵူၼ်းၶိုၼ်ႈၵူၼ်းလုမ်းလႃးမၼ်း။ ပေႃးတႆးမႃးၼႆၵေႃႈ တႆးၶဝ်ၼႆႉ ပိူၼ်ႈဢဝ်သဵင်လီၵႂၢမ်းဝၢၼ်ႁႂ်ႈပိူၼ်ႈဝႃႈ ၽႂ်ၶႂ်ႈလူႇႁူဝ်ႉၵျွင်း ၽႂ်ၶႂ်ႈလူႇလဵၵ်းၵျွင်း ၽႂ်ၶႂ်ႈလူႇဢိတ်ႇ လူႇပုၼ် လူႇႁိၼ် လူႇသၢႆး ၸေႇတၼႃႇ ပေႃးၽႂ် ပေႃးဝႃႈလႆႈငိုၼ်းလႆႈၸၢင်ႈမႃး ၵူႈၸိူဝ်ႉၵူႈလွင်ႈ တႃႇတေသၢင်ႈထႅင်ႈၼႆ ၽႂ်ၶႂ်ႈမီးၸေႇတၼႃႇ ၽႂ်ၶႂ်ႈမႃးဢဝ်ႁဵတ်းၵၢၼ်ၼေႃႈ ၶဝ်ၸဝ်ႈၶဝ်ၵေႃႈ ဢမ်ႇလႆႈႁဵၼ်းလႆႈႁူႉ ဢမ်ႇလႆႈသွၼ်။ ဢၼ်လႂ်ၵေႃႈ ပေႃးဝႃႈမၼ်းလႅပ်ႈထွတ်ႈလႅပ်ႈမျၢတ်ႈ ဝူၼ်ႉဢဝ်ႁင်းၵူၺ်း ၸိၼ်ႇတၼႃႇၵၢၼ် ဝူၼ်ႉဢဝ်ႁင်းၵူၺ်းၵေႃႈ ဝႃႈမၼ်းမျၢတ်ႈ ပိူဝ်ႈဢဝ်မႃးၵိၼ်ၼႆႉ ပဵၼ်ယႃႈယႃ ဢွၼ်ၵၼ်ၵႂႃႇ တုင်းဢဝ်ၸႂ်ႈၶႃႈၼႆႉ။ ယွၼ်ႉပိူဝ်ႈၸိူင်ႉၼၼ် ၸိူင်ႉၼႆတႄႉ မၼ်းတေၵွမ်ႉၵႃႈတႆးဢိူဝ်ႈၵေႃႈၼေႃႈ၊ ၵူၼ်းၸိူဝ်းဢၼ်တၢင်ႇမိူင်းတၢင်ႇၶိူဝ်းၵေႃႈ ပိူၼ်ႈၵေႃႈႁဵတ်းဢဝ်ဢိူဝ်ႈၵေႃႈၼေႃႈ။ ၵူၺ်းၵႃႈဝႃႈ တႆးႁဝ်းၼႆႉ မၼ်းလူဝ်ႇၸိူင်ႉၼၼ်ၼႆႉ ႁဝ်းလူဝ်ႇမီးပိင်ႇၺႃႇၼမ်ၼမ် ၵႆၸႂ်ႁၵ်ႉၸိူဝ်ႉၶိူဝ်းႁဝ်းၼၼ်ႉ ႁဝ်းလူဝ်ႇမိူၼ်ၸိူင်ႉၼင်ႇ ၸၢဝ်းယိဝ်းၶဝ် ဢိသရေးၶဝ်ၼႆႉၼႃႇ။ ဢိသရေးၶဝ်ၼႆႉ ၶဝ်ႁဵတ်းၸိူင်ႉႁိုဝ်လႄႈ ၶဝ်မၢၵ်ႈမီးလႃႇ ၶဝ်ၶိုၼ်ႈယႂ်ႇလႃႇၼႆ ဝၼ်းမိူဝ်ႈၼႆႉ ဢမေႇရိၵၢၼ်ႇ ပေႃးပၼ်ႁႅင်းၶဝ်ၼႆႉ ယွၼ်ႉပိူဝ်ႈသင်လႃႇၼႆ ၸၢဝ်းယိဝ်းဝႃႈၼႆႉ ပဵၼ်ၵူၼ်းၵေႃႉဢၼ်ႁဵတ်းဢွၵ်ႇလႆႈ လွတ်ႇၾႆးဢွၼ်တၢင်းမၼ်းသုတ်းၶႃႈ။ ႁဝ်းယူႇယၢပ်ႇၵိၼ်ယၢပ်ႇၼႆႉ ပေႃးၵူၼ်းမႃးမီးဝတ်းမီးဝႂ် ထုၵ်ႇတွင်ႈမၢၼ်ႇမႅၼ်ႈ ၸွမ်းၵူႈတီႈ မီးၼႃႈၵၢၼ်တၢင်းငၢၼ်းလီတႄႉ ပဵၼ်ဢၼ်လီတႄႉတႄႉၶႃႈ ၼႂ်းမိူင်းထႆးၼႆႉၶႃႈၼႃႇ။ ၵူၺ်းၵႃႈ ၵမ်းၼႆႉ တႆးႁဝ်းၶႃႈ ပၢႆႈတီႈမႆႈမႃးႁႃတီႈၵတ်းၼေႃႈ၊ ႁဝ်းပၢႆႈတၢင်းတုၵ်ႉတၢင်းယၢပ်ႇ။